မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈလီႁူႉလႄႈ လီၾၢင်ႉၵူၼ်းလွၵ်ႇလႅၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၸိူဝ်းၶဝ်ၼႆႉၵေႃႈ ၶဝ်ႁႃယွၵ်ႇလႅၼ် ပေႃႈထဝ်ႈမႄႈၵႄႇ တိူဝ်းၼမ်မႃး။ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 4 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇပလိၵ်ႈၸၢတ်ႈၸိုင်ႈမိူင်းထႆးၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ တိူၼ်ထိုင်ပၼ် ပေႃႈထဝ်ႈမႄႈၵႄႇၼႆၶႃႈဢေႃႈ ႁႂ်ႈလႆႈၾၢင်ႉသတိ ၼင်ႇႁိုဝ် ငိုၼ်းဢၼ်ၵဵပ်းႁွမ်တွမ်ၸူႉမႃး တင်းၸူဝ်ႈတင်းၸၢတ်ႈၼၼ်ႉ တေဢမ်ႇလႆႈသဵင်ႈ တေဢမ်ႇလႆႈသုမ်းၵႂႃႇၸွမ်းၸုမ်းယွၵ်ႇလႅၼ်ၶဝ် ၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ၼၼ်ႉၼႆၶႃႈ တေၸႂ်ႉလွၵ်းလၢႆးယွၵ်ႇလႅၼ် တီႈပေႃႈထဝ်ႈမႄႈၵႄႇ ၼင်ႇၼႆၼႆၶႃႈ။ ၶေႃႈထီႉၼိုင်ႈၼေႃႈ မိူဝ်ႈတႄႇမၼ်းၼႆႉ ၶဝ်တေသူင်ႇၶေႃႈၵႂၢမ်းမႃး တၢင်းသူဝ်ႇသျႄႇမီႇတီႇယႃႇ ၸိူဝ်းၼႆႉ ၶဝ်ၵေႃႈတေဝႃႈ ၶဝ်ၼႆႉ ပဵၼ်ၽူႈလူင်ႉလႅၼ်ၾၢႆႇၵၢၼ်ငိုၼ်း ၵၢၼ်လူင်းတိုၼ်း ၸိူဝ်းၼႆႉဢေႃႈၼႆ ၶဝ်တေဢုပ်ႇတႂ်ႈဢုပ်ႇၼိူဝ် သၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ၶဝ်ၵေႃႈတေမႃးၼႄဝႃႈ ပေႃးဝႃႈ ပေႃႈထဝ်ႈႁဝ်း မႄႈထဝ်ႈႁဝ်း သႂ်ႇငိုၼ်းၵႃႈၼႆႉၼႆ တေလႆႈၽွၼ်းတွပ်ႇတႅၼ်းၵႃႈၼႆႉဢေႃႈ ၼိုင်ႈလိူၼ်ၼႆႉ တေလႆႈၵႃႈၼၼ်ႉၵႃႈၼႆႉဢေႃႈ။ ၵွပ်ႈၼၼ်လႄႈ ပေႃးဝႃႈ ပေႃႈထဝ်ႈမႄႈထဝ်ႈၶဝ် ဢဝ်ငိုၼ်းၵွၼ်ႈမႃးဝႆႉတီႈၼႆႈတႄႉၵေႃႈ တေလႆႈငိုၼ်းတွပ်ႇတႅၼ်းၶိုၼ်း ၼိုင်ႈလိူၼ်ၵႃႈၼႆႉၵႃႈၼႆႉၵေႃႈ ပေႃးၸႂ်ႉၸၢႆႇၵႂႃႇ လိူၼ်လႂ်လိူၼ်ၼၼ်ႉၼႃႇဝႃႈၼႃႇ ဢမ်ႇလႆႈမႆႈၸႂ် ဢမ်ႇလႆႈယၢပ်ႇၸႂ် လွင်ႈငိုၼ်းယဝ်ႉၼႆ ၶဝ်တေမေႃလၢတ်ႈၼႃႇ လၢတ်ႈႁႂ်ႈပေႃးယုမ်ႇယမ် ယုမ်ႇၶဝ်ၼၼ်ႉၶႃႈၼႃႇ။ ၵမ်းၼႆႉ ၶေႃႈထီႉသၢမ်ၼႆႉ ၶဝ်ၵေႃႈတေႁႂ်ႈဢူၼ်းငိုၼ်းၶႃႈၼေႃႈ ဢူၼ်းငိုၼ်းၵႂႃႇတီႈၼၼ်ႈတီႈၼႆႈ ယဝ်ႉၵေႃႈပိုတ်ႇ ၶဝ်ႁွင်ႉဝႃႈ ပၼ်းၶျီး ဢၵွင်ႉ ဢေႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၶဝ်တေၸူဝ်းႁဝ်းၶႃႈ ၵႂႃႇယူႇၼႂ်းၵရုပ်ႉ ၼႂ်းၵလုမ်ႇလၢႆး ဝႃႈႁင်ဝႃႈၸိူဝ်းၼႆႉ ၼႂ်းၵရုပ်ႉ ၼႂ်းၵလုမ်ႇလၢႆးၼၼ်ႉၵေႃႈ တေမီးလွင်ႈဢုပ်ႇဢူဝ်းၵၼ် ႁဵတ်းၼႆၼႃႇ။ ႁဵတ်းလႄႈ ၼႂ်းၼၼ်ႉၵေႃႈ တေမီးဢသင် မိူၼ်ၸိူင်ႉဝႃႈ မီးၵူၼ်းမႃးၶဝ်ႈႁူမ်ႈတႄႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၵူၼ်းၼႂ်းၼၼ်ႉၼႆႉ ၶဝ်ႁွင်ႉဝႃႈ ၼႃႈမႃႉၶႃႈၼေႃႈ မၼ်းပဵၼ်ၵူၼ်းၶဝ်ၶိုၼ်းၵူၺ်း ၶဝ်ႁဵတ်းဢသင် ပဵၼ်ၵူၼ်းတီႈမႃးႁူမ်ႈလူင်းတိုၼ်းၸွမ်းၶဝ်ႁေ ဢုပ်ႇဢူဝ်း ယဝ်ႉၵေႃႈလၢတ်ႈၼႄဝႃႈ ႁဝ်းႁဵတ်းၼႆ ႁဝ်းလႆႈၸိူင်ႉၼၼ်ၸိူင်ႉၼႆ ၼႆ ၼင်ႇႁိုဝ်ပိူၼ်ႈတေယုမ်ႇၶဝ်ၼၼ်ႉၼႃႇ။ ၵမ်းၼႆႉ ၶေႃႈထီႉႁႃႈၼႆႉ ၶဝ်ၵေႃႈတေၸႂ်ႉဝႅပ်ႉသၢႆႉ ဢၼ်တူဝ်ဢၼ်ပွမ်မၼ်းမႃးၼႄၼေႃႈ။ မိူၼ်ၼင်ႇဝႃႈ ပေႃးၶႂ်ႈႁူႉဝႃႈ ငိုၼ်းၶိုၼ်ႈငိုၼ်းလူင်း ငိုၼ်းႁၢင်ႈၸိူင်ႉႁိုဝ်ၸိူင်ႉႁႃၼႆ ၶဝ်ႈတူၺ်းဝႅပ်ႉသၢႆႉတီႈၼႆႈၶႃႈၼႃႇ ႁဵတ်းၼႆၼေႃႈ။ ၵူၺ်းၵႃႈ မၼ်းၸႂ်ႈဝႅပ်ႉသၢႆႉဢၼ်တႄႉမၼ်းၶႃႈၼႃႇ ပဵၼ်ဢၼ်တူဝ်မၼ်းၵူၺ်းၼႆၶႃႈ။ ၶေႃႈထီႉႁူၵ်းၶႃႈ ၶဝ်ၵေႃႈတေလၢတ်ႈႁႂ်ႈတိူမ်းငိုၼ်းထႅင်ႈ သႂ်ႇငိုၼ်းထႅင်ႈ ႁဵတ်းၼႆၼႃႇ။ ပိူဝ်ႈတႃႇထွၼ်ဢဝ် တေလႆႈၼမ်ႉမႅတ်ႉၼမ်ႉတွၼ်းမၼ်းၼေႃႈ ယဝ်ႉၵေႃႈ တေလႆႈၸၢႆႇငိုၼ်းၵႃႈ မိူၼ်ၼင်ႇဝႃႈ ၵႃႈႁဝ်းၶႃႈတေထွၼ်ငိုၼ်းဢွၵ်ႇမႃး ၵႃႈၶွၼ်ႇ သင် လႄႈ ႁဵတ်းၼႆၼႆႉ ၶဝ်တေႁႂ်ႈႁဝ်းၶႃႈ ထႅင်ႈငိုၼ်းသႂ်ႇထႅင်ႈ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ ၶဝ်တေပွမ်ပဵၼ်ၶွမ်ႇပၼီႇ ၸိုဝ်ႈသဵင်ယႂ်ႇ မိူၼ်ၸိူင်ႉၼင်ႇ ၶွမ်ႇပၼီႇ ဢၼ်ၵႃႉဢၼ်ၶၢႆ ဢၼ်လူင်းတိုၼ်းဝႃႈသင်ဝႃႈၸိူင်ႉၼႆ ၾၢင်ႁၢင်ႈမိၵ်ႈမၢႆမၼ်းလႄႈ လူဝ်ႇၵူဝ်ႇမၼ်း ၸိုဝ်ႈမၼ်းၼႆႉ မိူၼ်ဢၼ်တႄႉမၼ်းၵမ်းလဵဝ်ၶႃႈ။ ၶဝ်ၵႂႃႇဢဝ်ၶွင်ပိူၼ်ႈမႃးၶျူဝ်းမၼ်းၼႄ ႁဵတ်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵႂႃႇႁႃတူၺ်းၼႂ်းၵူႇၵိူဝ်ႇၵေႃႈ မၼ်းၵေႃႈဢွၵ်ႇမႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈၶွမ်ႇပၼီႇၸိူဝ်းၼႆႉၼႆႉ မၼ်းမီးတႄႉၶႃႈၼႃႇ။ ပိူၼ်ႈၵေႃႈၵႃႉၶၢႆတႄႉႁဵတ်းၼႆ။ ၵူၺ်းၵႃႈဝႃႈ ၵူၼ်းတီႈဢၼ်မႃးၸူဝ်းႁဝ်းတႄႉၵေႃႈ မၼ်းၸင်ႇဝႃႈ လုၵ်ႉတီႈၶွမ်ႇပၼီႇဢၼ်ၼႆႉမႃးတႄႉ ၶဝ်ၵူၺ်းၵႂႃႇဢၢင်ႈဢဝ်ၸိုဝ်ႈပိူၼ်ႈမႃးၸႂ်ႉတိုဝ်းႁဵတ်းၼႆၶႃႈဢေႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၾၢင်ႁၢင်ႈတီႈဢၼ်ၶဝ်ဢဝ်မႃးဢုပ်ႇမႃးလၢတ်ႈ မႃးလႅၼ်မႃးၶျေႃး ပေႃႈထဝ်ႈမႄႈၵႄႇႁဝ်းၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းႁူႉတၼ်းၶဝ်ၼႆတႄႉ ႁဝ်းတေဢမ်ႇတူၵ်းပဵၼ်ယိူဝ်ႇၶဝ်ယဝ်ႉၼႆၼေႃႈ။ ၵေႃႈၸွႆႈသျႄးၵႂႃႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်း။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း လွၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇၼေႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇထုၵ်ႇၺႃးယွၵ်ႇလႅၼ်ၼၼ်ႉၼေႃႈ။ ၶေႃႈထီႉၼိုင်ႈၶႃႈ ယႃႇပေယုမ်ႇလႃးလႃးၼႆၶႃႈၼေႃႈ။ ၵူၼ်းပႅၵ်ႇၼႃႈပႅၵ်ႇတႃ ဢၼ်တီႈႁဝ်းၶႃႈဢမ်ႇႁူႉၸၵ်း ဢၼ်တီႈႁဝ်းၶႃႈဢမ်ႇယၢမ်ႈႁၼ်ၶႃႈၼေႃႈ ၼိူဝ်ဢွၼ်ႇလၢႆးၸိူဝ်းၼႆႉ ၶႅၼ်းၼႃႇၶႃႈၼေႃႈ ယႃႇပေယုမ်ႇလႃးလႃးၼႆၶႃႈ။ ၵူၼ်းတီႈမႃးၸူဝ်းႁဝ်းၶႃႈ ႁဵတ်းဢၼ်ၼၼ်ႉႁဵတ်းဢၼ်ၼႆႉ တဵၵ်းဢၼ်ၼၼ်ႉတဵၵ်းဢၼ်ၼႆႉၼႆၵေႃႈ ယႃႇပေလႃႈလီႈႁဵတ်းၼႆ ယႃႇပေလႃႈလီႈယုမ်ႇႁဵတ်းၼႆဢေႃႈ။ ဢၼ်ၵူၼ်းၸိူဝ်းၼႆႉၼႆႉ မၢင်ပွၵ်ႈၶဝ်ဢဝ်တိုဝ်ႉတၢင်းၶႃႈၼေႃႈ ပေႃႈထဝ်ႈမႄႈၵႄႇ မၢင်ပွၵ်ႈၵေႃႈယူႇႁိူၼ်းၶႃႈၼေႃႈ ယူႇႁိူၼ်းႁႂ်ႈမၼ်းငဝ် ပေႃးဝႃႈမီးၵူၼ်းမႃးဢုပ်ႇမႃးဢူဝ်းၼႆၵေႃႈ ဢုပ်ႇဢူဝ်းၸွမ်း ၸူမ်းဢုပ်ႇၸူမ်း လၢတ်ႈတေႃႇႁဵတ်းၼႆၼေႃႈ။ မိူၼ်ၼင်ႇ မၢင်ႁိူၼ်းၼႆႉ မီးမႄႈထဝ်ႈၵေႃႉလဵဝ်ႁႃႉ ဢမ်ႇၼၼ်ၵေႃႈ မီးပေႃႈထဝ်ႈၵေႃႉလဵဝ်ႁႃႉၼႆၵေႃႈ လုၵ်ႈလၢၼ်သမ်ႉၵႂႃႇႁဵတ်းၵၢၼ်တၢင်ႇတီႈတၢင်ႇမိူင်းႁႂ်ႈၸိူင်ႉၼႆၵေႃႈ တေငဝ်ၼေႃႈ။ ပေႃးဝႃႈမီးပိူၼ်ႈမႃးဢုပ်ႇမႃးလၢတ်ႈမႃးတေႃႇၼႆၵေႃႈ တေၸိူၵ်ႈဢုပ်ႇၸွမ်းပိူၼ်ႈႁဵတ်းၼႆၼေႃႈ။ ပေႃးဝႃႈၺႃးၵူၼ်းလီတႄႉၵေႃႈလီယူႇၼေႃႈ ပေႃးဝႃႈၺႃးၵူၼ်းယွၵ်ႇလႅၼ်ၼႆၵေႃႈ မၼ်းတေၸၢင်ႈပဵၼ်ၽေးၼႆၶႃႈ။ ႁႂ်ႈလႆႈသတိ ယႃႇပေယုမ်ႇၸႂ်ၽႂ်ငၢႆႈငၢႆႈၼႆၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ႁဝ်းၶႃႈလူဝ်ႇလႆႈၵူတ်ႇထတ်းတူၺ်း မိူၼ်ၼင်ႇ ပၼ်းၶျီး ဢၵွင်ႉ တႃႇသေႇ မိူဝ်ႈႁဝ်းၶႃႈတေဢူၼ်းငိုၼ်းၼႆၶႃႈၼႃႇ။ ပေႃးဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ပိူၼ်ႈၵေႃႈၸႂ်ႉၵၼ်တင်း ယၢင်ႇၵေႃႈ ပၢၼ်ႇဢူၼ်းငိုၼ်း ဝႃႈသင်ဝႃႈႁဵတ်းၼႆ ပေႃးဝႃႈႁဝ်းၶႃႈတေဢူၼ်းငိုၼ်းၵႂႃႇတီႈလႂ်သင်သင်ၸိူင်ႉႁိုဝ်ၼႆ ႁဝ်းၵေႃႈလူဝ်ႇလႆႈထတ်းတူၺ်းလီလီၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ယႃႇပေယုမ်ႇ ယႃႇပေလေႃးၽၼႆၶႃႈၼေႃႈ။ ၵူၼ်းယွၵ်ႇလႅၼ်ၶဝ်ၸိူဝ်းၼႆႉ ၶဝ်တေမေႃလၢတ်ႈၼႃႇၼေႃႈ ၶဝ်တေမႃးဢုပ်ႇၸွမ်းႁဝ်းသေ သင်ဝႃႈ ပေႃႈထဝ်ႈမႄႈထဝ်ႈ သႂ်ႇငိုၼ်းၵႃႈၼႆႉၶႃႈၼႃႇ 1 လိူၼ်ၵေႃႈတေလႆႈၵႃႈၼၼ်ႉၵႃႈၼႆႉဢေႃႈ ၶႅၼ်းႁႂ်ႈၵဵပ်းငိုၼ်းဝႆႉလၢႆလၢႆဢေႃႈ ပေႃးဝႃႈဢဝ်ငိုၼ်းမႃးလူင်းတိုၼ်းၼႆတႄႉၵေႃႈ တေလႆႈၼမ်ႉမႅတ်ႈမၼ်းၵူႈလိူၼ်ၵူႈလိူၼ် ၼႆ ပေႃႈထဝ်ႈမႄႈထဝ်ႈၶဝ် ဢဝ်ၼမ်ႉမႅတ်ႈမႃးၵိၼ်မႃးၸၢႆႇဝႆႉၵေႃႈ မၼ်းပေႃးယဝ်ႉၶႃႈ မၼ်းလႆႈၼမ်ႉမႅတ်ႈမၼ်းၼႄႈၼွၼ်းၶႃႈဢေႃႈ ယုမ်ႇလႃႈသင်သင်လႃႈ ႁဵတ်းၼႆၼႆ ယႃႇပေယုမ်ႇလႃးလႃးၼႆၶႃႈ ပီႈၼွင်ႉႁဝ်းၼႃႇ။ ၵူၼ်းယွၵ်ႇလႅၼ်ၶဝ်ၼႆႉ ၶဝ်ၶႅၼ်ႇၼႃႇၼေႃႈ ၶဝ်မေႃလႅၼ်ၼႃႇၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ႁဝ်းယႃႇပေၵႂႃႇယုမ်ႇၶဝ်ၼႆၶႃႈ။ ၶေႃႈထီႉသီႇၶႃႈ လူဝ်ႇၶတ်းၸႂ်ႁႃၶေႃႈမုၼ်းၶႃႈၼေႃႈ ႁႃၶေႃႈမုၼ်း ၵူၼ်းၵေႃႉဢၼ်တီႈမႃးယွၵ်ႇမႃးလႅၼ်ႁဝ်း မႃးၸူးႁဝ်း လႄႈၸိူဝ်းၼႆႉၼႆၼေႃႈ။ ၵူၺ်းၵႃႈဝႃႈ ၵူၼ်းၸိူဝ်းၼႆႉၼႆႉ ၶဝ်ၶႅၼ်ႇၼႃႇၶႃႈၼေႃႈ တႃႇတေႁႃၶေႃႈမုၼ်းၶဝ်လႆႈတၢင်းဢွၼ်ႊလၢႆႊၵေႃႈ ဢမ်ႇငၢႆႈၼၼ်ႉၼႃႇၼႄႇ။ ဢေႃႈ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ ယႃႇပေလႃႈလီတႅမ်ႈၶေႃႈမုၼ်းသုၼ်ႇတူဝ်ပၼ်ၶဝ်ၵႂႃႇလႃးလႃးၶႃႈၼေႃႈ။ မိူၼ်ၼင်ႇမၢင်ပွၵ်ႈၼႆႉ ၶဝ်တေဝႃႈ ဢူဝ်း ပေႃႈထဝ်ႈမႄႈထဝ်ႈၶႃႈ ပေႃးဝႃႈၶႂ်ႈႁူႉလၢႆးႁူဝ်ယွႆႈယႅမ်ႉမၼ်းၼႆႉၶႃႈၼႃႇ ၶဝ်ႈတူၺ်းလႆႈတီႈၼႂ်းဝႅပ်ႉသၢႆႉဢၼ်ၼႆႉဢေႃႈ။ ၵူၺ်းၵႃႈဝႃႈ တႃႇတေၶဝ်ႈဝႅပ်ႉသၢႆႉၼႆႉ တေလႆႈသႂ်ႇၸိုဝ်ႈ သႂ်ႇမၢႆဝတ်ႉၶႃႈၼေႃႈ မၢႆဝတ်ႉ ယဝ်ႉၵေႃႈ မၢႆယိင်းငိုၼ်း ပႃးၸဵမ် တေလႆႈသႂ်ႇပၼ်ပႃး ဢၼ်ပဵၼ်မၢႆလပ်ႉ OTP ႁေၶႃႈဢေႃႈ လႄႈၸိူဝ်းၼႆႉၼႆႉ ဢၼ်ၼႆႉယႃႇပေႁဵတ်းလႃးလႃး ယႃႇပေတႅမ်ႈလႃးလႃးၼႆၼေႃႈ ပီႈၼွင်ႉႁဝ်း။ ႁဵတ်းသင်ၼႆ ပေႃးဝႃႈပိူၼ်ႈလႆႈၸိုဝ်ႈႁဝ်းၼေႃႈ လႆႈမၢႆဝတ်ႉ ပရႃႉၸႃႇၸူၼ်းႁဝ်း ဝတ်ႉ ပီႈၼွင်ႉၶႃႈ ၸႂ်ႉဝတ်ႉႁၢင်ႈသဵမ်ဝႃႈၶႃႈၼႃႇ တီႈမၢႆဝတ်ႉၼၼ်ႉ ပိူၼ်ႈလႆႈၵႂႃႇယဝ်ႉၼႆၼႆႉ ပိူၼ်ႈႁူႉၵမ်းလဵဝ်ဝႃႈ သူၸဝ်ႈပဵၼ်ၽႂ် ယူႇတီႈလႂ်ၸိူင်ႉႁိုဝ် ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၶႃႈ ပေႃးဝႃႈႁဝ်းၶႃႈႁၼ်ထိုင်ဝႃႈ ဢၼ်ၼႆႉပဵၼ်ၵူၼ်းလွၵ်ႇၵူၼ်းလႅၼ်ယဝ်ႉဝႃႈၼႆၵေႃႈ ႁႂ်ႈမွၵ်ႇလၢတ်ႈၼႄပိူၼ်ႈၶႃႈၼေႃႈ။ ဢမ်ႇၼၼ်ၵေႃႈ တိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်လႆႈၼႆၶႃႈၼေႃႈ။ တၢင်းၾၢႆႇတီႈ ဢၼ်ယၢင်ႇၵေႃႈ ပေႃးဝႃႈတီႈၽဵၵ်ႈၼႆၵေႃႈ ပဵၼ်တမ်းရူတ်ႇသၢႆႇပိူဝ်ႇၼႆၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ ဢၼ်ပီႈၼွင်ႉၶႃႈ တေၸၢင်ႈတိူင်ႇလၢတ်ႈလႆႈၼႂ်းဝႅပ်ႉသၢႆႉၵေႃႈမီးဢေႃႈ။ တီႈဝႅပ်ႉသၢႆႉၼႆႉ တီႈ www.thaipoliceonline.go.th ၼႆၶႃႈ။ ၽဵၵ်ႈသမ်ႉပဵၼ်တမ်းရူတ်ႇသၢႆႇပိူဝ်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈယႂ်ႇ ယဝ်ႉၵေႃႈပဵၼ်လွင်ႈတီႈၸမ်တူဝ်ၼႆၶႃႈၼေႃႈ။ ပေႃႈထဝ်ႈမႄႈၵႄႇႁဝ်းၶႃႈၼေႃႈ ပေႃးဝႃႈႁဝ်းၶႃႈယူႇတီႈႁိူၼ်းၼႆ ႁဝ်းၵေႃႈ ၼၼ်ႉၼႃႇၶႃႈ ယူႇၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၶႃႈၼေႃႈ။ ယူႇယူႇၵိၼ်ၵိၼ် ၸွမ်းၼင်ႇတီႈႁဝ်းၶႃႈမီး။ ပေႃးဝႃႈငဝ်ၼႆၵေႃႈ ထွမ်ႇၶၢဝ်ႇသၢႆမွၵ်ႇႁွမ်ၵေႃႈလႆႈၼႆၼေႃႈ။ ပၼ်ဢဵၼ်ပၼ်ႁႅင်းၵၼ်ၼႃႇၶႃႈၼေႃႈ။ ထွမ်ႇၶၢဝ်ႇထွမ်ႇငၢဝ်းႁေ တူၺ်းၸိူင်းႁေ ထွမ်ႇၵႂၢမ်းႁေ ႁဵတ်းၼႆၼေႃႈ မၼ်းၵေႃႈႁဵတ်းႁႂ်ႈဢမ်ႇငဝ်ယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈ ၵႂႃႇဢုပ်ႇၸွမ်းပိူၼ်ႈတၢင်ႇၵေႃႉၼႆ ႁဝ်းဢမ်ႇႁူႉဝႃႈပဵၼ်ၽႂ်ၶႃႈၼေႃႈ။ ဢမ်ႇသင်ထုၵ်ႇၵေႃႈ ပိူၼ်ႈမႃးယွၵ်ႇမႃးလႅၼ်ႁဝ်းၼႆၼၼ်ႉၶႃႈ။ ဢေႃႈ ၵေႃႈမႆႈၸႂ်ထိုင်ၵူႈၵေႃႉၶႃႈ။ ၼင်ႇႁိုဝ်တေၸၢင်ႈၾၢင်ႉၵၼ်ၼမ်ၼမ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ယိၼ်းၸူမ်းယိၼ်းၼမ်ၶႃႈ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်ၽႂ်လႂ် တီႈမီးတူဝ်ထူပ်း ၶႂ်ႈမွၵ်ႇလၢတ်ႈလႄႈ ၶႂ်ႈၾၢင်ႉပၼ်ၵူၼ်းတင်းၼမ်ၼႆၵေႃႈ ပွင်ႇလႅင်းမႃးလႆႈယူႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ၶႃႈ။ မႂ်ႇသုင်ၶႃႈ။